မႂ်ႇသုင်ၶႃႈ ၾၢင်ႉသတိၶႃႈ ပီႈၼွင်ႉၶႃႈ။ ၸိူဝ်းဢၼ်လႆႈၸႂ်ၵိၼ်ၶဝ်ႈသွႆးဢေႃႇတေႃႇမႃးမႃးၼၼ်ႉ သင်ၸိူဝ်ႉၼင်ႇဝႃႈ ႁဝ်းၶႃႈၵႆႉၵိၼ်ၶဝ်ႈသွႆးဢေႃႇတေႃႇ ပေႃးဝႃႈၼႆၸိုင် တေၸၢင်ႈတိူဝ်ႉၶိူၵ်ႈတေႃႇပၢႆးယူႇလီႁဝ်းၶႃႈ ၶၢဝ်းယၢဝ်းၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မၼ်းမီးသူဝ်ႇတီႇယမ်ႇသုင်လႄႈ ၸၢင်ႈႁဵတ်းႁႂ်ႈႁဝ်းၶႃႈ မီးတိုဝ်ႉတၢင်းပဵၼ်လိူတ်ႈသုင် တၢင်းပဵၼ်တႂ် လႄႈ တၢင်းပဵၼ်ႁူဝ်ၸႂ်ၸိူဝ်းၼႆႉ။ ၶဝ်ႈသွႆးဢေႃႇတေႃႇၼႆႉ ဢမ်ႇမီးဢႃႇႁႃႇရ ဢၼ်ပၼ်ၽွၼ်းလီတေႃႇပၢႆးယူႇလီႁဝ်းၶႃႈ။ လွၵ်းလၢႆးၵိၼ်ၶဝ်ႈသွႆးဢေႃႇတေႃႇ ၼင်ႇႁိုဝ်တေဢမ်ႇတိူဝ်ႉၶိူၵ်ႈတေႃႇပၢႆးယူႇလီ။ ၼိုင်ႈဝူင်ႈၼႆႉ ယႃႇပေၵိၼ်ပူၼ်ႉ ၼိုင်ႈထိုင်သွင်သွင်း၊ ယႃႇပေၵိၼ်ၵူႈဝၼ်း။ တူမ်ႈသဵၼ်ႈမၼ်း 1 ထိုင် 2 မိၼိတ်ႉယဝ်ႉ ဢဝ်ၼမ်ႉမၼ်းထွၵ်ႇပႅတ်ႈ ပိူဝ်ႈတႃႇလူတ်းယွမ်းသူဝ်ႇတီႇယမ်ႇလႄႈၶႆမၼ်း။ ၸင်ႇၵွႆႈဢဝ်ၼမ်ႉႁွၼ်ႉသႂ်ႇထႅင်ႈၵမ်းၼိုင်ႈ။ သႂ်ႇၽွင်ၵရိယႃႇမၼ်းၼၼ်ႉ ၶိုင်ႈၼိုင်ႈၵူၺ်း ယႃႇပေသႂ်ႇတင်းမူတ်း။ ဢဝ်ၽၵ်းယိူဝ်ႈၼၢင်းၶဵဝ် မိူၼ်ၸိူင်ႉၼင်ႇ ၽၵ်းၵမ်ႇၸွၼ်း ၽၵ်းၵၢတ်ႇ ၽၵ်းၵီး ၶႆႇၵႆႇ ၼိူဝ်ႉမူ ၼိူဝ်ႉၵႆႇ ၵုင်ႈ လႄႈ ၸိူဝ်းၼႆႉသႂ်ႇပႃး။ ပေႃးယဝ်ႉၵေႃႈ ဢမ်ႇၵိုင်ႇလီသူတ်းၼမ်ႉမၼ်းၼမ်ၼႃႇဢႃးလႃးၼႆၶႃႈဢေႃႈ။ ၼႆႉၵေႃႈ တေလႆႈဝႃႈပဵၼ်လွင်ႈၸမ်တူဝ်တႄႉၶႃႈၼေႃႈ။ မီးပီႈၼွင်ႉၶႃႈၵေႃႉလႂ်လႆႈၸႂ်ၵိၼ်ၽွင်ႈၶႃႈ။ ၼင်ႇႁိုဝ်ပီႈၼွင်ႉၶႃႈ သမ်ႉပေႃးတေၸၢင်ႈလႆႈႁပ်ႉႁူႉလႄႈ ၾၢင်ႉသတိၵၼ်ၼၼ်ႉ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈ။